သၢမ်လွင်ႈတၢင်း ၽူႈၸၢႆးဢႃႇယုလဵၵ်ႉ ၵူၺ်းဢမ်ႇၶႅင် ၶႅင်ဢမ်ႇတဵမ်တီႈ တေႃႈလဵဝ် ၽူႈၸၢႆးဢႃႇယု 40 လွင်ႈတႂ်ႈ ၵမ်ႈၼမ် တေတၢင်ႇတိုၵ်ႉၺႃးပၼ်ႁႃ တီႈဝႃႈ ၵူၺ်းဢမ်ႇၶႅင် ၶႅင်ဢမ်ႇတဵမ်တီႈ ၶႅင်ယဝ်ႉၵႂႃႇယူႇၸွမ်းၽူႈယိင်း ပႆႇယဝ်ႉလီ ၵူၺ်းၵႃႈမၼ်းဢူၼ်ႈပႅတ်ႈဢွၼ်တၢင်း တေပဵၼ်ယွၼ်ႉသၢမ်လွင်ႈၼႆႉၶႃႈၼႃႇ။ ၽႂ်တီႈဝႃႈ တၢင်ႇတိုၵ်ႉၺႃးပၼ်ႁႃ ၵူၺ်းဢမ်ႇၶႅင် ၶႅင်ဢမ်ႇတဵမ်တီႈ ယူႇၸွမ်းၽူႈယိင်းၵေႃႈၸဵဝ်းယဝ်ႉ ယဝ်ႉၵေႃႈဢမ်ႇတေႃႇလွပ်ႈသွင်လႆႈၼႆ ဢဝ် X6 ၼႆႉၵႂႃႇၵိၼ်ၶႃႈၼႃႇ။ X6 ၼႆႉၼႆႉ မၼ်းတေၸွႆႈၼႂ်းလိူင်ႈႁႂ်ႈသူၸဵဝ်းၶႅင် ၶႅင်တူဝ်လႄႈမီးဢႃႇရူမ်ႇ ယဝ်ႉၵေႃႈတေၸွႆႈႁႂ်ႈသူတေႃႇလွပ်ႈသွင်လႆႈ ႁဵတ်းႁႂ်ႈၽူႈယိင်းပဵင်းပေႃးၸႂ်ၼႂ်းတူဝ်သူ။ ၽူႈၸၢႆးၵူႈၵေႃႉ ထုၵ်ႇလီမီးတိတ်းထူင်ဝႆႉၶႃႈၼႃႇ။ ၼိုင်ႈ ယွၼ်ႉပိူဝ်ႈၵိၼ်လဝ်ႈမဝ်း လိုဝ်ႈႁိုဝ်ဢေႇဝူၼ်ႉၼမ်။ သွင် ယွၼ်ႉပိူဝ်ႈလိူင်ႈၼႂ်းၸႂ်တိုင်ႇတဵၼ်ႈ ၵႆႉၸွႆႈတူဝ်ၵဝ်ႇ ပေႃးလႆႈၵႂႃႇယူႇၸွမ်းၽူႈယိင်းႁၼ်ၵေႃႈ မၼ်းဢမ်ႇႁတ်းၶႅင်ဢႃႇ။ သၢမ် သုတ်ႇသီႇလိၵ်ႉ။ ၵၢၼ်တီႈႁဝ်းသုပ်ႇသီႇလိၵ်ႉၼႆႉ သၢၼ်ၼႂ်းသီႇလိၵ်ႉမၢင်ဢၼ်ၼႆႉၼႃႇ မၼ်းတေႁဵတ်းႁႂ်ႈလွတ်ႇလိူတ်ႈႁဝ်းတၼ် ယဝ်ႉၵေႃႈလွတ်ႇလိူတ်ႈတီႈၶႆႇႁဝ်းၼၼ်ႉၼႃႇ ပေႃးဝႃႈမၼ်းတၼ် မၼ်းတေႁဵတ်းႁႂ်ႈၵူၺ်းသူၶႅင်တဵမ်တီႈလႆႈ။ ပိူဝ်ႈတႃႇတီႈဝႃႈ ႁဝ်းၵႂႃႇယူႇၸွမ်းၽူႈယိင်းဢေႃႈ ဢမ်ႇၸႂ်ႈလႄႈဝႃႈ ၸူႇၸူႇ တိုၼ်းၵေႃႈၶဵၼ်ပႆႇယဝ်ႉ ဢူၼ်ႈပႅတ်ႈၼႆၼႆႉ ယၢႆႈၼႃႇ။